မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃႇမုတ်ႉၶႃႈၼေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်ပၼ်ႁႃပတိၶၢတ်ႈပၢင်တိုၵ်း ဢၼ်လႆႈပဵၼ်ယူႇ တၢင်းပွတ်းဝၼ်းဢွၵ်ႇၵၢင်ၼၼ်ႉ ႁဵဝ်ၵေႃႈ ထိုင်တီႈဝွင်ႇၵႅပ်ႈႁေႃႇမုတ်ႉၼၼ်ႉ လႆႈပိၵ်ႉၵႂႃႇၶႃႈ။ တိုဝ်ႉၶိူၵ်ႈႁိူဝ်းမွၵ်ႈ 2000 လမ်း လႄႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းၼႆႉ မွၵ်ႈ 20000 ၵေႃႉ ၶၢင်ႉၶမ်ဝႆႉယူႇ တၢင်းပွတ်းတွၼ်ႈၼၼ်ႉ ၶၢဝ်းတၢင်းႁိုင် 60 ဝၼ်းပၢႆၼႆဢေႃႈ။ ၵူၼ်းႁေႃႈႁိူဝ်းၸၢဝ်းၶႄႇၵေႃႉၼိုင်ႈၶႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ဢႃႇႁႃႇရတၢင်းၵိၼ် ဢၼ်မီးဝႆႉယူႇတီႈၼိူဝ်ႁိူဝ်း ဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၸမ်မူတ်းယဝ်ႉ။ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇၼႆၵေႃႈ မၢင်ၸိူဝ်းၵေႃႈ မၼ်းၼဝ်ႈၶႃႈ မၼ်းဢမ်ႇလီၵိၼ်ယဝ်ႉၼၼ်ႉၼႃႇၼေႃႈ။ လိူဝ်သေၼၼ်ႉၼႆၵေႃႈ ယင်းႁူပ်ႉထူပ်းၺႃး လွင်ႈၶဵင်ႇတႃႉ ၽၢႆႇလွင်ႈႁူမ်ႇလူမ်ႈၸိူဝ်းၼႆႉ ၼင်ႇႁၢဝ်ႈႁႅင်းၶႃႈ။ ႁိူဝ်းမၢင်လမ်းၼႆႉၼႃႇ မီးၵူၼ်းႁဵတ်းၵၢၼ်ၼိူဝ်ႁိူဝ်းၼၼ်ႉ လူႉသဵင်ႈသၢႆၸႂ်ၵေႃႈမီးၶႃႈ။ ၸိူဝ်းၶဝ်ၵေႃႈ လႆႈဢဝ်ၶၢပ်ႈတူဝ်ၼႆႉ ဝႆႉတီႈၼႂ်းႁွင်ႈၶႅင် တူႈၶႅင် ၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 29 ၼၼ်ႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းၸၢဝ်းၶႄႇ 21 ၵေႃႉ ၶၢင်ႉၶမ်ဝႆႉယူႇတီႈတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃႇမုတ်ႉ ၶၢဝ်းတၢင်းႁိုင် 60 ဝၼ်းပၢႆ ၸိူင်ႉၼႆၶႃႈ။ ဢၼ်ပဵၼ်ၵူၼ်းႁေႃႈႁိူဝ်း ၸိုဝ်ႈႁွင်ႉဝႃႈ လဵဝ် လၢတ်ႈၼႄဝႃႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်း ၽွင်းယၢမ်းမိူဝ်ႈလဵဝ်ၼႆႉၼႆ ၸိူဝ်းၶဝ်ၵေႃႈ လႆႈဝႆႉသတိဝီႇရိယ ႁဵဝ်ၵေႃႈ ၸႂ်ႉတိုဝ်းၽဝၸၢတ်ႈပၢၼ်ၼိူဝ်ႁိူဝ်း တၢင်းၵိၼ်တၢင်းယမ်ႉၼႆၵေႃႈ မၼ်းၸမ်မူတ်းႁႅင်းၼႃႇဢႃးလႃးယဝ်ႉ။ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇလႄႈ ၸိူဝ်းၼႆႉၵေႃႈ မၼ်းၼဝ်ႈၵႂႃႇယဝ်ႉၼေႃႈ။ ဢၼ်ၵိုတ်းလိူဝ်ဝႃႈသင်ဝႃႈၸိူဝ်းၼၼ်ႉၼႆၵေႃႈ မၼ်းဢမ်ႇလီၵိၼ်ယဝ်ႉ ႁဵတ်းၼၼ်ၼႃႇၼေႃႈ။ ဢၼ်ပဵၼ်ၶၼ်ၵုၼ်ႇၵႃႉတၢင်းၶၢႆ ပွတ်းဝၼ်းဢွၵ်ႇၵၢင် ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပုင်ႈသုင်ၶိုၼ်ႈ ႁႅင်းတႄႉႁႅင်းဝႃႈၶႃႈ။ ၽၵ်းၼႆႉၵေႃႈ မၼ်းမီးဢမ်ႇၵုမ်ႇထူၼ်ႈပဵင်းပေႃးၼႃႇ။ လိူဝ်သေၼၼ်ႉ ၼမ်ႉၵေႃႈမိူၼ်ၵၼ်ၶႃႈ ၼမ်ႉၸၢင်ၶႃႈၵေႃႈၼေႃႈ လႆႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇ တႄႉတႄႉဝႃႈဝႃႈ လႆႈႁူႉဝႃႈ ၵႃႈၶၼ်ၽၵ်းၵၢတ်ႇၶၢဝ်ၼႆႉၶႃႈ ပုင်ႈၶိုၼ်ႈ 1 ၵီႇလူဝ်ႇၼႆႉ 60 ထိုင် 70 ယႂၼ်ႇ ၸိူင်ႉၼႆယဝ်ႉၼႆၶႃႈၼႃႇ။ ပေႃးယဝ်ႉ ဢၼ်ပဵၼ်ၵႃႈၶၼ်မူလႄႈ ၸိူဝ်းၼႆႉၵေႃႈမိူၼ်ၵၼ်ၶႃႈ ၶိုၼ်ႈႁႅင်းၼႃႇၼႆၼေႃႈ။ ပေႃးဝႃႈၶၼ်ၽၵ်းၵၢတ်ႇၶၢဝ်ၼႆႉ ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈၼႆႉ တူၵ်းမွၵ်ႈၵႃႈႁိုဝ်ၶႃႈ။ ဢေႃႈ တၢင်းပွတ်းတွၼ်ႈပုၼ်ႉတႄႉ 60 ထိုင် 70 ယႂၼ်ႇ ၸိူဝ်းၼႆႉယဝ်ႉၼႆၼႃႇ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ၼွၵ်ႈလိူဝ်သေဝႃႈ လႆႈမႆႈၸႂ်ၸွမ်း တၢင်းၵိၼ်တၢင်းယမ်ႉယဝ်ႉၼႆ ဢၼ်လီမႆႈၸႂ်ႁႅင်းၼႃႇဢႃးလႃးၼႆႉတႄႉၵေႃႈ ပဵၼ်လွင်ႈႁူမ်ႇလူမ်ႈၼၼ်ႉယဝ်ႉၼႆဢေႃႈ။ ယူႇဝႆႉတၢင်းပွတ်းတွၼ်ႈၸိူဝ်းပုၼ်ႉၶႃႈၼႃႇ ပၢင်တိုၵ်းၼႆႉ တေပဵၼ်ထႅင်ႈမိူဝ်ႈလႂ်ၵေႃႈဢမ်ႇႁူႉ သဵင်ၵွင်ႈၼႆႉ တေတႅၵ်ႇမိူဝ်ႈလႂ်ၵေႃႈဢမ်ႇႁူႉၼႆ ၸိူဝ်းၶဝ်ၵူဝ်ႁႅင်းၼႃႇၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢၵ်ႇၵွင်ႈလူင်ဝႃႈသင်ဝႃႈၸိူင်ႉၼႆ ပေႃးဝႃႈပိူၼ်ႈပိုတ်ႇတိုၵ်းၵၼ်မႃးယဝ်ႉၼႆ မၼ်းၵေႃႈဢမ်ႇႁူႉလႆႈလူးၼေႃႈဝႃႈ တေၵႂႃႇတူၵ်းတီႈလႂ်တၢင်းလႂ် ၵူဝ်ၶၢမ်ႇ ၵူဝ်လႆႈၺႃးၸၢၵ်ႈမၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ တီႈႁိမ်းႁွမ်းႁိူဝ်းၶဝ်ၼၼ်ႉၼႃႇ မီးၵူၼ်းၸဵပ်း ပေႃးယဝ်ႉၵေႃႈ ၵူၼ်းလူႉသဵင်ႈယဝ်ႉ ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ တေမီးၶၢဝ်ႇဝႃႈ ဝွင်ႇၵႅပ်ႈႁေႃႇမုတ်ႉၼၼ်ႉ တေပိုတ်ႇလၢႆပွၵ်ႈလၢႆၵမ်းဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းၵေႃႈဢမ်ႇတႅၵ်ႇလႅင်းၼၼ်ႉၼႃႇၼေႃႈ ဝႃႈ တေပိုတ်ႇတႄႉယူႇႁႃႉ။ မၢင်ပွၵ်ႈၵေႃႈ ပိူၼ်ႈၽၢဝ်ႇပိုတ်ႇၵမ်းၵူၺ်း ႁိူဝ်းယင်းပႆႇတၼ်းၵႂႃႇတၢင်းလႂ်ၵေႃႈ သမ်ႉပေႃးဝႃႈ ပိၵ်ႉၶိုၼ်းယဝ်ႉ ႁဵတ်းၸိူင်ႉၼႆ ဢၼ်ၼႆႉၶဝ်ၵေႃႈ မႆႈၸႂ်ၼႃႇ မႆႈၸႂ်တႄႉမႆႈၸႂ်ဝႃႈ ႁဵတ်းၸိူင်ႉၼႆၼေႃႈ။ လိူဝ်သေဝႃႈ မႆႈၸႂ်လွင်ႈၸိူင်ႉၼႆထႅင်ႈယဝ်ႉ ဢၼ်လႆႈမႆႈၸႂ်ထႅင်ႈႁၢမ်ႈၼႆ လွင်ႈမၢၵ်ႇႁဵတ်းၼႆၼေႃႈ။ မိူၼ်ၼင်ႇဝႃႈ မၢၵ်ႇၼႆႉ မီးဝႆႉယူႇတီႈလႂ် မိူၼ်ၼင်ႇဝႃႈ ၵူဝ်ၵႂႃႇယဵပ်ႇၺႃးမၢၵ်ႇ ၵႂႃႇတိူဝ်ႉၺႃးမၢၵ်ႇႁႃႉ ၵူဝ်မၢၵ်ႇတႅၵ်ႇႁႃႉ ဢမ်ႇၼၼ်ၵေႃႈ ၵူဝ်ၺႃးပိုတ်ႇတိုၵ်းႁႃႉ လႄႈၸိူင်ႉၼႆဢေႃႈ။ ၵူၼ်းႁေႃႈႁိူဝ်းယိုၼ်ယၼ်ဝႃႈ ပႃႈတႂ်ႈသၢႆငၢႆငဝ်းလၢႆး လွင်ႈပိၵ်ႉဝွင်ႇၵႅပ်ႈႁေႃႇမုတ်ႉ လႄႈ လွင်ႈၶဵင်ႈၶႅင်ဢၼ်ၵိူတ်ႇၶိုၼ်ႈၼႆႉသေၵေႃႈ မီးၵူၼ်းႁဵတ်းၵၢၼ်ၼိူဝ်ႁိူဝ်း မၢင်ၸိူဝ်းၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆ ဢၼ်ၼႆႉပဵၼ်လွင်ႈတႄႉၸိူင်ႉၼႆၼႃႇ။ ဢေႃႈ ပေႃးယဝ်ႉၵေႃႈ သင်ၸိူဝ်ႉၼင်ႇဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ ၶဝ်သမ်ႉႁဵတ်းၸိူင်ႉႁိုဝ်ၼႆ ၶဝ်ၵေႃႈၵဵပ်းၶၢပ်ႈတူဝ်ၼၼ်ႉဝႆႉၶႃႈ။ ၶဝ်ၵေႃႈတေၶၢႆႉ ဢၼ်ပဵၼ်တၢင်းၵိၼ်တၢင်းယမ်ႉၶဝ်ၼၼ်ႉၼႃႇ ဢမ်ႇဝႃႈတေပဵၼ်ၼိူဝ်ႉသတ်းႁႃႉ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ ဢၼ်ၶဝ်ဝႆႉတီႈၼႂ်းႁွင်ႈၶႅင် တူႈၶႅင် တိုၵ်းၶႅင်ၶဝ်ၼၼ်ႉၼႃႇ မၼ်းတေမီးဢမ်ႇၸႂ်ႈႁႃႉ။ ပေႃးဝႃႈဢွၵ်ႇၶၢဝ်းတၢင်းၵႆၼႆ ပိူၼ်ႈတေမီးဝႆႉသႂ်ႇၼမ်ႉၶႅင်ႁႃႉ ၵေႃႈဢဝ်တၢင်းၵိၼ်တၢင်းယမ်ႉၼႆႉဝႆႉ ႁဵတ်းၸိူင်ႉၼႆ။ ၵူၺ်းၵႃႈ ၶဝ်ၵေႃႈ ၶၢႆႉတၢင်းၵိၼ်တၢင်းယမ်ႉၼႆႉ ၵႂႃႇဝႆႉတၢင်ႇတီႈႁေၵေႃႈ ဢဝ်ၶၢပ်ႈတူဝ်ၵူၼ်းၼႆႉ မႃးၸႄႈတႅၼ်းတၢင် ၼင်ႇႁိုဝ်မၼ်းတေဢမ်ႇၼဝ်ႈဝႃႈသင်ဝႃႈၸိူင်ႉၼႆ ပိူဝ်ႈတႃႇၸၢင်ႈၵဵပ်းႁၵ်ႉသႃဝႆႉ ၶၢပ်ႈတူဝ်ၵူၼ်း တီႈဢၼ်လူႉသဵင်ႈၵႂႃႇၼၼ်ႉ ႁဵတ်းၼႆဢေႃႈ။ ဢေႃႈၶႃႈ မိူဝ်ႈလဵဝ် သၢႆငၢႆငဝ်းလၢႆးမၼ်းၼႆႉ ပဵၼ်ဝႆႉၸိူင်ႉၼႆၼႆဝႃႈ ပီႈၼွင်ႉၶႃႈ ထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပဵၼ်ဢၼ်လီတူၵ်းၸႂ်တႄႉၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတႄႉ ဢၼ်ၵိူတ်ႇၶိုၼ်ႈဝႆႉယူႇတီႈ တၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉ ၶေႃႈမုၼ်းမိူဝ်ႈဝႃး ဝၼ်းထီႉ 2 ၼႆႉ ပဵၼ်ဝႆႉၸိူင်ႉႁိုဝ်ၽွင်ႈၼႆၶႃႈ။ ၵေႃႈယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ႁႅင်းဝႆႉယူႇၼႆဝႃႈ။ တၢင်းၾၢႆႇ IRGC တပ်ႉသိုၵ်းဢီႇရၢၼ်းၶႃႈၼေႃႈ ပိုၼ်ၽၢဝ်ႇပိၵ်ႉဝွင်ႇၵႅပ်ႈႁေႃးမုတ်ႉၶႃႈ။ တၢင်းၾၢႆႇဢမေႇရိၵၢၼ်ႇၵေႃႈ မီးလွင်ႈလွမ်ႉႁွပ်ႈပိၵ်ႉတႃႈႁိူဝ်းဢီႇရၢၼ်း။ ၼပ်ႉတင်ႈဢဝ်ဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႆႉ ဢမေႇရိၵၢၼ်ႇလႆႈပိုၼ်ၽၢဝ်ႇပိၵ်ႉလွမ်ႉႁွပ်ႈတႃႈႁိူဝ်းဢီႇရၢၼ်းၼႆဢေႃႈ။ တၢင်းၾၢႆႇဢီႇရၢၼ်းၶဝ်ၼႆႉၵေႃႈ တေဢမ်ႇပိုတ်ႇဝွင်ႇၵႅပ်ႈႁေႃးမုတ်ႉၼေႃႈ တေႃႇပေႃးထိုင် ဢမေႇရိၵၢၼ်ႇၼႆႉ တေၵိုတ်းလွင်ႈပိၵ်ႉလွမ်ႉႁွပ်ႈတေႃႇၶဝ်ၸိူင်ႉၼႆဢေႃႈ။ ပေႃးဝႃႈႁဝ်းမႃးတူၺ်း သၢႆငၢႆငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉ ပေႃးထၢမ်ဝႃႈ ၸွင်ႇၶဝ်တိုၵ်းၵၼ်ႁႃႉၼႆ ဢမ်ႇတိုၵ်းၶႃႈ။ ပေႃးထၢမ်ဝႃႈ ၸွင်ႇမၼ်းၵတ်းယဵၼ်ယဝ်ႉႁႃႉၼႆၵေႃႈ ဢမ်ႇပႆႇငမ်းယဵၼ် ဢမ်ႇပႆႇၵတ်းယဵၼ်ၼႆၶႃႈဢေႃႈ။ ၽူႈတႅၼ်း ၽူႈၼမ်းသုင်သုတ်းၶွင်ဢီႇရၢၼ်းၶႃႈၼေႃႈ ၵေႃႈလၢတ်ႈဝႃႈ သၢႆငၢႆငဝ်းလၢႆး ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းယူႇၼႂ်းငဝ်းလၢႆးတီႈဝႃႈ ဢမ်ႇမီးပၢင်တိုၵ်းၶႃႈ။ ၵူၺ်းၵႃႈ မၼ်းၵေႃႈဢမ်ႇၵတ်းယဵၼ် ဢၼ်ဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၽွၼ်းတုမ်ႉယွၼ်ႈတေႃႇပၢႆးမၢၵ်ႈမီးလူၵ်ႈၶႃႈ။ ၵေႃႈၼႄႉၼွၼ်းၶႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်းဢၼ်တီႈၽၢၼ်ႇဝွင်ႇၵႅပ်ႈႁေႃးမုတ်ႉၼၼ်ႉ လူတ်းယွမ်းလိူဝ်မွၵ်ႈ 5% ၵႃႈၼၼ်ႉၵူၺ်းၶႃႈ။ ၶွမ်ႇပၼီႇဢၼ်ႁဵတ်းၵၢၼ်ႁိူဝ်းၶဝ် ၵမ်ႈပႃႈၼမ်ၵေႃႈ ၶဝ်ၵေႃႈၵိုတ်းဝႆႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူဝ်ပဵၼ်ၽေး ၵူဝ်ၺႃးမၢၵ်ႇ ၵူဝ်ၺႃးတရူၼ်းဝႃႈ ပေႃးယဝ်ႉၵေႃႈ ၵႃႈႁပ်ႉႁွင်းမၼ်းလႄႈ ၸိူင်ႉၼႆၵေႃႈ မၼ်းပုင်ႈၶိုၼ်ႈႁႅင်းၼႃႇဢႃးလႃးၼႆႁေၵေႃႈ ၶဝ်ၵေႃႈလိူၵ်ႈသဵၼ်ႈတၢင်းတီႈၵိုတ်းဝႆႉ ၸိူင်ႉၼႆဢေႃႈ။ ၵႃႈၶၼ်ၼမ်ႉမၼ်းၵေႃႈၶိုၼ်ႈၼၼ်ႉၼႃႇၼေႃႈ လၢႆတီႈလၢႆတၢင်း ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ တၢင်းၾၢႆႇဢီႇရၢၼ်းၶဝ်ၼၼ်ႉၼႆႉ ၶဝ်ၵေႃႈၵုမ်းၵမ် တၢင်းပွတ်းတွၼ်ႈၼၼ်ႉႁေၵေႃႈ မီးလွင်ႈၵဵပ်းၵႃႈႁိူဝ်း ဢၼ်လတ်းၽၢၼ်ႇတၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ ပွင်ႇဝႃႈ ႁိူဝ်းတီႈဢၼ်တေလတ်းၽၢၼ်ႇၼၼ်ႉ တေလႆႈၸၢႆႇၵႃႈယွၼ်းၶႂၢင်ႉပၼ်တီႈဢီႇရၢၼ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ႁိူဝ်းတီႈဢၼ်ယွၼ်းၵႂႃႇလႆႈၼႆႉတႄႉၵေႃႈ ပဵၼ်ႁိူဝ်းဢၼ်မုင်ႈၼႃႈၵႂႃႇၸူးတီႈမိူင်းၶႄႇၼႆဢေႃႈ။ ၵႃႈၶၼ်မၼ်းတႄႉၵေႃႈ သုင်ထိုင် 1 လၢၼ်ႉတေႃႇလႃႇဢမေႇရိၵၢၼ်ႇ တေႃႇႁိူဝ်းၼိုင်ႈလမ်း ဝႃႈၼႆၶႃႈ။ တၢင်းၾၢႆႇဢီႇရၢၼ်းၶႃႈ ပိုၼ်ၽၢဝ်ႇလွင်ႈဢွၵ်ႇၶၢဝ်းတၢင်းႁိူဝ်းမႂ်ႇၶႃႈ။ ၶဝ်ၼႆႉၵေႃႈ ၵုမ်းၵမ် ဢၼ်ၶဝ်ႁွင်ႉဝႃႈ ၾင်ႇပၢင်ႇလၢႆႇၼႆႉ 2000 ၵီႇလူဝ်ႇမႅတ်ႉ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်းဝႃႈ တေပိုတ်ႇတိုၵ်းသႂ်ႇတပ်ႉပၢင်သဝ်း ဢမေႇရိၵၢၼ်ႇ ၼင်ႇႁၢဝ်ႈႁႅင်းၼႆဢေႃႈ။ သင်ၸိူဝ်ႉၼင်ႇဝႃႈ မီးလွင်ႈပိုတ်ႇတိုၵ်းထႅင်ႈပွၵ်ႈၵမ်းမႂ်ႇ တၢင်းၾၢႆႇၸွမ်ၸိုင်ႈ တေႃးၼႄႇထရမ်ႉၼႆႉၵေႃႈ ယိုၼ်ယၼ်ဝႃႈ တေဢမ်ႇယွမ်းႁႂ်ႈဢီႇရၢၼ်းၼႆႉ မီးမၢၵ်ႇလူင်ၼိဝ်းၶလီးယႃး လႄႈ တိုၵ်ႉမီးလွင်ႈဝူၼ်ႉဝၢင်းၽႅၼ် လွင်ႈပိုတ်ႇတိုၵ်းပွၵ်ႈၵမ်းမႂ်ႇ ၸူးဢီႇရၢၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈ တၢင်းပွတ်းတွၼ်ႈ ဝွင်ႇၵႅပ်ႈႁေႃးမုတ်ႉၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။